ၽွၼ်းလီတႃႇၼ လၢႆၸိူဝ်ႉလၢႆပိူင် ဢမ်ႇၼၼ် တႃႇၼ ၽူႈၵူၼ်းလီႁႃႈပိူင်။ ဢၼ်ၼႆႉမႃးၼႂ်းတိပိတၵ သၢမ်ၵွင် ပၼ်ႇၸၵၼိပႃႇတ ဢင်ႇၵုတ်ႉတရၼိၵႃႇယၼၼ်ႉ။ ၸဝ်ႈႁဝ်းၶဝ်ဢိူၺ်း တႃႇၼၽူႈလီၶဝ် ႁႃႈပိူင်ၼႆႉမီးယူႇ။ ႁႃႈပိူင်ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၼိုင်ႈ မီးၸႂ်သတ်ႉထႃႇသေ ယိုၼ်ႈလူႇတႃႇၼ။ သွင် မီးၸႂ်ၼပ်ႉယမ်သေ ယိုၼ်ႈလူႇတႃႇၼ။ သၢမ် ယိုၼ်ႈလူႇတႃႇၼ ၸွမ်းၶၢဝ်းယၢမ်းဢၼ်သၢင်ႇထုၵ်ႇ။ သီႇ မီးၸႂ်ဢီးလူ ၶႂ်ႈၸွႆႈထႅမ် ဢၼုၵ်ႉၵႁိတၸိတ်ႉတေႃးသေလႄႈ ယိုၼ်ႈလူႇပၼ်တႃႇၼ။ ႁႃႈ ဢမ်ႇႁဵတ်းႁႂ်ႈတုမ်ႉတိူဝ်ႉတူဝ်ၸဝ်ႈၵဝ်ႇလႄႈ တင်းတုမ်ႉတိူဝ်ႉပိူၼ်ႈသေလႄႈ ယိုၼ်ႈလူႇတႃႇၼ ပဵၼ်ၸိူဝ်းၼႆႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၸဝ်ႈၽူႈလီၶဝ်ၼၼ်ႉ ၼိုင်ႈ ၵွပ်ႈပိူဝ်ႈမီးၸႂ်သတ်ႉထႃႇယုမ်ႇယမ်သေလႄႈ ယိုၼ်ႈလူႇတႃႇၼလႄႈ ၽွၼ်းလီဢၼ်လႆႈမီးၸႂ်သတ်ႉထႃႇလူႇတၢၼ်းၼၼ်ႉ မၼ်းလႆႈၵႂႃႇတႄႇၼႂ်းၽဝၽုမ်ႇလႂ်ၵေႃႈ တၵ်းတေပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇၶူဝ်းၶွင်လိူင်ႇမၢၵ်ႈ လႄႈ တေပဵၼ်ၽူႈမီးႁၢင်ႈၽၢင် တူဝ်ၶိင်းလဝ်းႁၢင်ႈလီ လီလူလီတူၺ်း ပဵၼ်တီႈလီၸႂ်ၸိုၼ်ႈၸႂ်ၵီႈသိူဝ်းၸွမ်း မီးၽိဝ်ၼိူဝ်ႉၼင်ႁၢင်ႈလီငၢမ်းတႄႉတႄႉၼၼ်ႉယဝ်ႉ။ သွင် ၵွပ်ႈပိူဝ်ႈဝႃႈမီးၸႂ်ၼပ်ႉယမ်သေ ယိုၼ်ႈလူႇတႃႇၼလႄႈ ၽွၼ်းလီဢၼ်လႆႈမီးၸႂ်ၼပ်ႉယမ်သေ ယိုၼ်ႈလူႇတၢၼ်းၼၼ်ႉ မၼ်းလႆႈၵႂႃႇတႄႇၼႂ်းၽဝၽုမ်ႇလႂ်ၵေႃႈ တၵ်းတေပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇၶူဝ်းၶွင်လိူင်ႇမၢၵ်ႈ လႄႈ တေပဵၼ်ၽူႈမီးလုၵ်ႈလၢင်းၼၢင်းမေး ၶႃႈၸႂ်ႉၵူၼ်းၸွႆႈမၼ်းၸိူဝ်းၼၼ်ႉၼႆၵေႃႈ တေထွမ်ႇသူပ်းဢဝ်ၵႂၢမ်း တင်ႈၸႂ်တုင်းထွမ်ႇဢဝ်ၶေႃႈသင်ႇသွၼ်မၼ်း တင်ႈၸႂ်တင်ႈၶေႃး ၶႂ်ႈႁဵတ်းၸွမ်းမၼ်းၼၼ်ႉယဝ်ႉ။ သၢမ် ၵွပ်ႈပိူဝ်ႈဝႃႈလႆႈယိုၼ်ႈလူႇတႃႇၼ ၸွမ်းၶၢဝ်းယၢမ်းသၢင်ႇထုၵ်ႇမၼ်းၼၼ်ႉလႄႈ ၽွၼ်းလီဢၼ်လႆႈလူႇတၢၼ်း တႃႇဢၼ်သၢင်ႇထုၵ်ႇၸွမ်းၶၢဝ်းယၢမ်းမၼ်းၼၼ်ႉ မၼ်းလႆႈၵႂႃႇတႄႇၼႂ်းၽဝၽုမ်ႇလႂ်ၵေႃႈ တၵ်းတေလႆႈပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇ မီးၶူဝ်းၶွင်လိူင်ႇမၢၵ်ႈလႄႈ ၽွၼ်းလီဢၼ်တေလႆႈႁွတ်ႈထိုင်မၼ်း ၸွမ်းၼင်ႇၶၢဝ်းယၢမ်းဢၼ်သၢင်ႇထုၵ်ႇတဵမ်ထူၼ်ႈၼၼ်ႉယဝ်ႉ။ သီႇ ၵွပ်ႈပိူဝ်ႈဝႃႈမီးၸႂ်ဢီးလူ ၶႂ်ႈၸွႆႈထႅမ်သေ ယိုၼ်ႈလူႇတႃႇၼလႄႈ ၽွၼ်းလီဢၼ်လႆႈမီးၸႂ်ဢီးလူ ၶႂ်ႈၸွႆႈထႅမ်သေလႄႈ ယိုၼ်ႈလူႇတၢၼ်းၼၼ်ႉ မၼ်းလႆႈၵႂႃႇတႄႇၼႂ်းၽဝၽုမ်ႇလႂ်ၵေႃႈ တၵ်းတေပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇၶူဝ်းၶွင်လိူင်ႇမၢၵ်ႈလႄႈ ၸႂ်မၼ်းၼႆၵေႃႈ တေၼွမ်းၸူး တႃႇတေလႆႈၸႂ်ႉတိုဝ်းၵိၼ်ယမ်ႉ ၵႃႇမၵုင်ႇတင်းႁႃႈ ဢၼ်ၶိုၵ်ႉၶိုၵ်ႉၶႅမ်ႉၶႅမ်ႉၼၼ်ႉယဝ်ႉ။ ႁႃႈ ၵွပ်ႈပိူဝ်ႈဝႃႈဢမ်ႇႁဵတ်းႁႂ်ႈတုမ်ႉတိူဝ်ႉတူဝ်ၸဝ်ႈၵဝ်ႇလႄႈ တင်းတုမ်ႉတိူဝ်ႉပိူၼ်ႈသေလႄႈ ယိုၼ်ႈလူႇတၢၼ်းလႄႈ ၽွၼ်းလီဢၼ်ဢမ်ႇႁဵတ်းႁႂ်ႈတုမ်ႉတိူဝ်ႉတူဝ်ၸဝ်ႈၵဝ်ႇလႄႈ တင်းပိူၼ်ႈသေလႄႈ လူႇတၢၼ်းၼၼ်ႉ မၼ်းလႆႈၵႂႃႇတႄႇၼႂ်းၽဝလႂ်ၵေႃႈ တၵ်းတေပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇၶူဝ်းၶွင်လိူင်ႇမၢၵ်ႈ လႄႈ ဢုတ်ႉၸႃႇၶူဝ်းၶွင်မၼ်းၸိူဝ်းၼၼ်ႉ တေဢမ်ႇလႆႈၶၢမ်ႇတၢင်းၽေးၶဵၼ်ဢၼ်ႇတရၢႆးတင်းလၢႆ ၸိူဝ်းပဵၼ်ၽေးၾႆး ၽေးၼမ်ႉ ၽေးၶုၼ် လႄႈ ၽေးၽူႈလၵ်ႉၵူၼ်းၸူၼ် ၽေးၵူၼ်းပုတ်ႈၸၢမ်ႇဢၼ်ပႅတ်ႈလၢႆ ဢမ်ႇၼၼ် လုၵ်ႈလၢၼ်ဢၼ်ပႅတ်ႈလၢႆ ဢမ်ႇလီႁၵ်ႉမႅၼ်ႈၸႂ်ၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၼႆႉယဝ်ႉပဵၼ်တႃႇၼၸဝ်ႈၽူႈလီၶဝ်ႁႃႈပိူင်ဢၼ်ဝႃႈၼၼ်ႉ။